ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ ၶႃႈႁဝ်း ၸၢႆးတွင်းၶိူဝ်းၼွင်လႅင်ၼႆႉၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ တေမီးဢႅပ်ႉမႂ်ႇမႂ်ႇ မႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႇၶဝ်ထႅင်ႈၼႆႉၶႃႈၼေႃႈ။ ၵေႃႈဝႃႈပဵၼ်ဢႅပ်ႉဢီႈသင်ၼႆႉၶႃႈၼေႃႈ၊ ၵႃႇတူၼ်းၼႆႉၶႃႈၼေႃႈ။ ႁဵတ်းၵႃႇတူၼ်းၵေႃႈ တႆးၵေႃႉတႆးသဵဝ်ႇၶဝ် တင်းၼမ်တင်းလၢႆၵေႃႈ သွၼ်လူင်းယူႇၶႃႈၼေႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးသပ်းလႅင်းၼႄပၼ်ထႅင်ႈၼႆႉၶႃႈၼေႃႈ။ ၵေႃႈႁႂ်ႈလဢဵတ်းၼႆႉၶႃႈၼေႃႈ။ ၵေႃႉလႂ်သူၼ်ၸႂ်ပႃးၸႂ်ၼႆႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၶႃႈၼေႃႈ။ ၵႃႇတူၼ်းလေႃႇလေႃႇ သူၺ်ႇသူၺ်ႇၼႆႉၶႃႈၼေႃႈ။ မႄႈယိင်းၵေႃႈႁဵတ်းလႆႈ ၵူၼ်းၸၢႆးၵေႃႈႁဵတ်းလီၼႆႉၶႃႈၼေႃႈ။ ၵေႃႈၵွၼ်ႇတေၵႂႃႇလဵပ်ႈႁဵၼ်းၵေႃႈ ၽၢၵ်ႇတႆးၵေႃႉႁဝ်းၶဝ် တဵၵ်းႁူဝ်ၸႂ်ပၼ်ပႃး တဵၵ်းၶွမ်းမႅၼ်ႉပႃးၼႆႉၶႃႈၼေႃႈ။ မီးသင်ၵေႃႈထၢမ်မႃးလႆႈၼႆႉၶႃႈၼေႃႈ။ ၵေႃႈၽၢၵ်ႇၵူတ်းလၢႆႉၵူတ်းသျႄး ၽၢၵ်ႇပၼ်ႁႅင်းၸႂ်ပႃးၼႆႉၶႃႈၼေႃႈ။ ၽၢၵ်ႇၶျွင်ႈယူႇထုပ်ႉပႃးၶႃႈၼေႃႈ။ ၵေႃႈပဵၼ်ၵဵဝ်ႇၵပ်းတႆးႁဝ်းၼႆႉၶႃႈၼေႃႈ၊ တႆးလၢႆလၢႆၼႆႉၶႃႈၼေႃႈ။ ၵေႃႈ ၵႂႃႇလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ၼင်ႇႁိုဝ်တေသေဝေးလႃးၼႆႉၶႃႈၼေႃႈ၊ သေၶၢဝ်းယၢမ်းၶႃႈၼေႃႈ၊ သေၶၢဝ်းယၢမ်းမီးၵႃႈၶၼ်ၼႆႉၶႃႈၼေႃႈ။ ၵႂႃႇတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ Let's go။ ၵမ်းၼႆႉ ၶဝ်ႈမႃးၼႂ်းၾူၼ်းႁဝ်းၶႃႈၼေႃႈ။ ၵေႃႉလႂ်ၸႂ်ႉဝႆႉ ဢႅၼ်ႇတရွႆႉၼႆႉၵေႃႈ ပလေးသတူဝ်းၶႃႈၼေႃႈ။ ၵေႃႉလႂ်ၸႂ်ႉဝႆႉ ဢၢႆႇၾူၼ်းၼႆႉၵေႃႈ ဢႅပ်ႉသတူဝ်းၼႆႉၶႃႈၼေႃႈ၊ တေႁူႉၽႂ်ႁူႉမၼ်းယူႇၶႃႈၼေႃႈ။ ၵေႃႈႁဝ်းလူဝ်ႇၵႂႃႇလူတ်ႇဢႅပ်ႉမၼ်းမႃးၵွၼ်ႇၼႆႉၶႃႈၼေႃႈ။ ဢွၼ်တၢင်းသုတ်း တဵၵ်းၶဝ်ႈတီႈ ဢႅပ်ႉသတူဝ်းၶႃႈၼေႃႈ၊ ပိူဝ်ႈဢၢႆႇၾူၼ်းၶႃႈၼေႃႈ၊ ပိူဝ်ႈဢႅၼ်ႇတရွႆႉၵေႃႈ ပလေးသတူဝ်းၶႃႈၼေႃႈ၊ တဵၵ်းၶဝ်ႈၶႃႈ။ ၶဝ်ႈတႅမ်ႈႁႃၸိုဝ်ႈၶႃႈၼေႃႈ၊ ၶဝ်ႈတႅမ်ႈႁႃၸိုဝ်ႈတၢင်းၼိူဝ်ၼႆႉၶႃႈၼေႃႈ။ ၵေႃႈ VO ၼႆႉၶႃႈၼေႃႈ၊ ၵေႃႈၼႆႉၶႃႈ ဢၼ်ထီႉသွင်ၶႃႈၼေႃႈ၊ ထႅဝ်ထီႉသွင်ၶႃႈ။ ၶႃႈ ၼႆႉၶႃႈၼေႃႈ၊ တေမီးတင်းၼမ်တင်းလၢႆၼႆႉၶႃႈၼေႃႈ၊ ပူႇႁၢင်ႈဢႅပ်ႉၶႃႈ ၽႂ်ၵျိူၵ်ႈၸိူင်ႉႁိုဝ်ၼႆႉၶႃႈၼေႃႈ။ တႄႇဝၼ်းမိူဝ်ႈၼႆႉ ၶႃႈတေမႃးသွၼ်ပၼ် ဢၼ်ထီႉသွင်ၼႆႉၵူၺ်းၶႃႈၼေႃႈ။ ၵေႃႈလူတ်ႇမႃးၶႃႈၼေႃႈ၊ ၵေႃႉလႂ်ပႆႇလူတ်ႇၵေႃႈ လူတ်ႇမႃးၶႃႈ၊ လူတ်ႇမႃးဝႆႉၶႃႈၼေႃႈ၊ ၶႃႈလူတ်ႇဝႆႉၶႃႈၼေႃႈ။ ဢၼ်ၼႆႉ ၶႃႈမႃးသွၼ်ပၼ်လၢႆးလူတ်ႇမၼ်းလၢႆလၢႆၼႆႉၶႃႈၼေႃႈ။ ၵေႃႈၶႃႈၵေႃႈလူတ်ႇမႃးယဝ်ႉၶႃႈၼေႃႈ။ ၵမ်းၼႆႉ ၶႃႈၵေႃႈတေမႃးတဵၵ်းၶဝ်ႈတီႈဢႅပ်ႉမၼ်းၶႃႈၼေႃႈ။ ၵေႃႈၼႆႉၶႃႈ ႁၢင်ႈဢႅပ်ႉမၼ်းၶႃႈၼေႃႈ၊ တူဝ် V ၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ ပပ်ႉၼႆႉၶႃႈၼေႃႈ။ တၢင်းၼႂ်းတေပဵၼ်ၸိူင်ႉၼႆၶႃႈၼေႃႈ။ တီႈႁဝ်းႁဵတ်း လၢႆးႁဵတ်းမၼ်းလၢႆမဵဝ်းၼႆႉၶႃႈၼေႃႈ။ ဢဝ်ဝၼ်းမိူဝ်ႈၼႆႉ ၶႃႈတေမႃးလၢတ်ႈၼႄ ဢၼ်တၢင်းၼိူဝ်ၼႆႉၵူၺ်းၶႃႈၼေႃႈ။ တဵၵ်းတီႈလုၵ်ႈသွၼ်ၸီႉသီသူမ်ႈသူမ်ႈၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ ပပ်ႉ ၵမ်းၼႆႉ ႁဝ်းမႃးလိူၵ်ႈထၢတ်ႈပုင်ႇၶႃႈၼေႃႈ။ ဢၼ်ထီႉသွင်ၶႃႈၼေႃႈ၊ ၼႂ်းၵၢင်ၼႆႉၶႃႈၼေႃႈ၊ ဢၼ်ထီႉသီၶျူမ်းၽူးၼႆႉၶႃႈၼေႃႈ။ တဵၵ်းၶဝ်ႈၶႃႈ ပပ်ႉ ၼႆႉၶႃႈၼေႃႈ။ ႁဝ်းၵေႃႈမႃးလိူၵ်ႈထၢတ်ႈပုင်ႇႁဝ်းၶႃႈၼေႃႈ။ ႁဝ်းၵျိူၵ်ႈထၢတ်ႈပုင်ႇဢၼ်လႂ်ၼႆႉၶႃႈၼေႃႈ။ ၶႃႈတေဢဝ်ထၢတ်ႈပုင်ႇၶႃႈႁဝ်းၶိုၼ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၶႃႈဢဝ်ထၢတ်ႈပုင်ႇၶႃႈႁဝ်းၶႃႈၼႆႉ ပပ်ႉ ၼႆႉၶႃႈၼေႃႈ။ ႁဝ်းၵေႃႈပႂ်ႉၵမ်းၶႃႈၼေႃႈ၊ မၼ်းၵမ်လင် သႅတ်ႉဢပ်ႉယူႇၼႆႉၶႃႈၼေႃႈ။ ဢၢတ်ႇတေမီးၵဵဝ်ႇၺႃႇဝႆႉတီႈတွတ်ႉတွတ်ႉၶႃႈၼေႃႈ။ ဢေႃႈ ၼႆႉ ဢေႃႈ ၵဵဝ်ႇၺႃႇယဝ်ႉ ႁဝ်းၵေႃႈပိၵ်ႉၶႃႈၼေႃႈ၊ ပိၵ်ႉလႆႈၶႃႈ၊ ပိၵ်ႉတီႈၸဵင်ႇတၢင်းၼိူဝ်ၼႆႉၶႃႈၼေႃႈ၊ ၽၢႆႇၶႂႃမိုဝ်းၶႃႈၼေႃႈ။ ပပ်ႉ ဢေႃႈ ၼႆႉၶႃႈ မၼ်းတေၶိုၼ်ႈမႃးပၼ်ၸိူင်ႉၼႆၶႃႈၼေႃႈ။ ႁဝ်းၵေႃႈသႃမၢတ်ႈလိူၵ်ႈလႆႈထႅင်ႈၶႃႈၼေႃႈ။ ႁဝ်းတေဢဝ်ပုင်ႇလဵဝ်ႁႃႉ၊ ဢၼ်ၼႆႉပဵၼ်လေႃးလႄးၵၼ်လၢႆပုင်ႇၶႃႈၼေႃႈ။ ၼႂ်းပုင်ႇလဵဝ်ၶႃႈ။ ႁဝ်းၵေႃႈပႂ်ႉၶႃႈၼေႃႈ၊ မၢင်ဢၼ်မၼ်းထိုင်ဢိတ်းၶႃႈၼေႃႈ။ ဢေႃႈ ၼႆႉၶႃႈ ႁဝ်းတေဢဝ်ပဵၼ်ပုင်ႇလႂ်ၼႆႉၶႃႈၼေႃႈ။ သင်ဝႃႈၶႃႈႁဝ်းၵျိူၵ်ႈ ႁဝ်းၶႂ်ႈလႆႈပုင်ႇလႂ်ၵေႃႈလိူၵ်ႈၶႃႈၼေႃႈ။ ၶႃႈတေဢဝ်ပုင်ႇၼႆႉၼႆႉၶႃႈၼေႃႈ။ ပုင်ႇၼႆႉၶွၼ်ႉၶၢင်ႈတေမိူၼ်ဢၼ်တႄႉၼႆႉၶႃႈၼေႃႈ။ ၼႆႉၶႃႈ သင်ဝႃႈဢဝ်ပုင်ႇၼႆႉၼႆႉၶႃႈၼေႃႈ။ ၵေႃႈၶႃႈၵေႃႈတေတဵၵ်းသဵပ်ႉၶႃႈၼေႃႈ၊ တဵၵ်းတၢင်းၼိူဝ် တီႈၸဵင်ႇတၢင်းၼိူဝ်ၼႆႉၶႃႈၼေႃႈ၊ တဵၵ်းၵႃႈၼႆႉၵွၼ်ႇၼႆႉၶႃႈၼေႃႈ။ ပပ်ႉၶႃႈ ၼႆႉယဝ်ႉၶႃႈၼေႃႈ။ ၵမ်းၼႆႉ ၼႆႉၶႃႈ မီးပုင်ႇႁဝ်းတင်းပုင်ႇၵႃႇတူၼ်းၼႆႉၶႃႈၼေႃႈ၊ သွင်မိူၼ်ၵၼ် ႁဝ်းၵေႃႈပဵပ်ႇထဵပ်ႈၵၼ်လႆႈၼႆႉၶႃႈၼေႃႈ။ ၵေႃႈၵမ်းၼႆႉ ႁဝ်းတေသျႄးၵႂႃႇတၢင်းလႂ်ၶႃႈၼႆႉၶႃႈၼေႃႈ။ ၾဵတ်ႉပုၵ်ႉၵေႃႈလႆႈၶႃႈၼေႃႈ၊ ယဝ်ႉၵေႃႈ ဢိၼ်ႇသတႃႇၵရႅမ်ႇၵေႃႈလႆႈၼႆႉၶႃႈၼေႃႈ၊ လႄႈၵေႃႈ ဝီႇၶျႅတ်ႉၼႆႉၶႃႈၼေႃႈ၊ လႄႈၵေႃႈ တင်းသွင်ၸူတ်ႇမၢႆ ဢီႈသင်ၵေႃႈဢမ်ႇႁူႉၶႃႈၼေႃႈ၊ ၶႃႈၵေႃႈဢမ်ႇယၢမ်ႈလဵၼ်ႈၶႃႈ တူဝ်ၼႆႉတႄႉ။ လႄႈၵေႃႈ သဵပ်ႉၼႆႉၶႃႈၼေႃႈ၊ ယဝ်ႉၵေႃႈ ထႅင်ႈတူဝ်ၵေႃႈ မူဝ်ႇလီႇၼႆႉၶႃႈၼေႃႈ၊ ၶႃႈၵေႃႈဢမ်ႇႁူႉၶႃႈၼေႃႈ၊ ပိူဝ်ႈဢၢၼ်ႇၽိတ်းဢဝ်ၶႂၢင်းပၼ်ဢိတ်းၶႃႈၼေႃႈ၊ ၶႃႈဢမ်ႇပေႃးၵဵင်ႇဢင်းၵိတ်ႉၶႃႈၼေႃႈ။ ၵေႃႈယဝ်ႉၵေႃႈ မၼ်းတေမီးၸိူင်ႉၼႆၶႃႈၼေႃႈ၊ တေၸတ်းပၼ်ၶႃႈၼေႃႈ၊ ဢဝ်ပုင်ႇလဵဝ် ဢဝ်သွင်ပုင်ႇ ပဵပ်ႇထဵပ်ႈၵၼ်ၸိူင်ႉၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ ဢဝ်ပဵၼ်ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ႁဝ်းၵေႃႈလိူၵ်ႈၶႃႈ ႁဝ်းၶႂ်ႈလႆႈၸိူင်ႉႁိုဝ်ၼႆၶႃႈၼေႃႈ။ ၼႆၶႃႈ ပဵပ်ႇထဵပ်ႈၵၼ်လႆႈသိုဝ်ႈသိုဝ်ႈၵမ်းသိုဝ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ပဵၼ်ပုင်ႇဢၼ်ၼႆႉဢၼ်လဵဝ်ၵေႃႈလႆႈၼႆၶႃႈၼေႃႈ။ ၵေႃႈႁႂ်ႈႁဝ်းလိူၵ်ႈၶႃႈၼေႃႈ၊ ႁဝ်းတေဢဝ်ပုင်ႇလႂ်ၼႆၶႃႈၼေႃႈ။ ၵေႃႈၼႆၶႃႈ ၶႃႈၵေႃႈတေဢဝ်ပုင်ႇဢၼ်လဵဝ်ၼႆႉၼႆၶႃႈၼေႃႈ။ ၵေႃႈပုင်ႇဢၼ်ၼၼ်ႉ ၶႃႈၵေႃႈမီးယူႇယဝ်ႉၼႆၶႃႈၼေႃႈ။ ၵေႃႈယဝ်ႉၵေႃႈ တဵၵ်းဢၼ်သဵပ်ႉၼႆႉ တၢင်းတႂ်ႈၼႆႉၶႃႈၼေႃႈ၊ တီႈလုၵ်ႈသွၼ်ၸီႉလူင်းၼႆႉၶႃႈၼေႃႈ၊ လုၵ်ႈသွၼ်ၸီႉလူင်းတၢင်းတႂ်ႈ ၶမ်ႈဝႃႈသဵပ်ႉၼႆႉၶႃႈၼေႃႈ။ ၶႃႈၵေႃႈတဵၵ်းသဵပ်ႉၼႆႉၶႃႈၼေႃႈ၊ သဵပ်ႉၼႆႉၶႃႈၼေႃႈ။ ဢေႃႈ ၼႆႉသဵပ်ႉယဝ်ႉၶႃႈၼေႃႈ၊ သဵပ်ႉယဝ်ႉယဝ်ႉၼႆႉၶႃႈၼေႃႈ။ ႁဝ်းၵေႃႈတဵၵ်းဢွၵ်ႇၶႃႈ၊ တဵၵ်းဢွၵ်ႇၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်းတီႈဢႃႇလပမ်ႇႁဝ်းၶႃႈၼေႃႈ။ ဢေႃႈ ၼႆႉၶႃႈ မႃးၶႃႈၼေႃႈ။ ၼႆႉၶႃႈ ႁဝ်းတေလႆႈပဵၼ်ပုင်ႇႁဝ်းၸိူင်ႉၼႆၼႆႉၶႃႈၼေႃႈ။ ဢေႃႈ သင်ဝႃႈၵေႃႉလႂ်တူၺ်းယဝ်ႉ ဢမ်ႇပႆႇပွင်ႇၸႂ် ဢမ်ႇပႆႇႁူႉၼႆႉၶႃႈၼေႃႈ၊ ၶႂ်ႈႁူႉလၢႆးလဢဵတ်ႇတႄႉတႄႉၼႆႉၶႃႈၼေႃႈ၊ ထၢမ်ၶဝ်ႈမႃးၶႃႈၼေႃႈ၊ တိတ်းၶၢင်ႉတီႈလႂ် ၶမ်တီႈလႂ်ၼႆႉၶႃႈၼေႃႈ။ ၵေႃႈၽၢၵ်ႇတႆးၵေႃႉႁဝ်းၶဝ် ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ပႃးၼႆႉၶႃႈၼေႃႈ။ ၵေႃႈတေမီး လွၵ်းလၢႆးၵၢၼ်ၸႂ်ႉ IT တင်းၼမ်တင်းလၢႆ မႃးမွၵ်ႇလၢတ်ႈၼႄ တႆးၵေႃႉတႆးသဵဝ်ႈၶဝ်ၼႆၶႃႈၼေႃႈ။ ၵေႃႈဝၼ်းမိူဝ်ႈၼႆႉၵေႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ၶႃႈ။